မႂ်ႇသုင်ပီႈၼွင်ႉၸၢဝ်းၶိူဝ်း ၼႂ်းမိူင်းတႆးႁဝ်းၶဝ်တင်းသဵင်ႈၶႃႈ။ ဢမ်ႇဝႃႈၶိူဝ်းလႂ် ဢမ်ႇဝႃႈပဢူဝ်း ဢမ်ႇဝႃႈတဢၢင်း ဢမ်ႇဝႃႈၸၢဝ်းၶိူဝ်းလႂ်သေဢမ်ႇဝႃႈၶႃႈ တီႈယူႇၼႂ်းမိူင်းတႆးႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ဢႃႇၼႃႇၶႄႇ ၶဝ်ႈမႃးယူႇၼႂ်းမိူင်းႁဝ်း ႁူဝ်ပၢၵ်ႇတဵမ်ယဝ်ႉၼႆၶႃႈၼႃႇ။ သင်ၵူႈၸၢဝ်းၶိူဝ်း ဢမ်ႇၽွမ်ႉႁူမ်ႈၵၼ် ဢမ်ႇၼၼ်ၵေႃႈ ဢမ်ႇၽွမ်ႉသဵင်ပဵင်းပၢၵ်ႇၵၼ်ၼႆၶႃႈၼႃႇ ႁဝ်းၵေႃႈတေမီးတူၵ်းတၢင်းယၢပ်ႇၽိုတ်ႇ မိူၼ်ၸိူင်ႉၼင်ႇ တႆးႁဝ်းလႆႈထူပ်းလႆႈၺႃးယူႇဝၼ်းမိူဝ်ႈၼႆႉၶႃႈယဝ်ႉ။ ၽႆးမႆႈႁိူၼ်းႁဝ်း ႁိူၼ်းတူၵ်းႁိူၼ်းဢွၵ်ႇၶဝ် ဢမ်ႇၸႂ်ႈၵၼ်ၶႄႇၵေႃႈ မၼ်းတေလၢမ်းမႃးထိုင်ႁိူၼ်းႁဝ်းယူႇဢမ်ႇႁၢင်ႉၼႆၶႃႈၼႃႇ။ လွင်ႈဢၼ်ၶူဝ်းၶဵဝ် ဢမ်ႇၼၼ်ၵေႃႈ SSPP ၼႆၶႃႈၼႃႇ လႆႈၵႂႃႇႁူမ်ႈႁွမ်းၸၢဝ်းၶိူဝ်းပိူၼ်ႈသေ မႃးၽဵဝ်ႈမူၺ်ႉၸၢဝ်းၶိူဝ်းႁဝ်းၼင်ႇၵၼ်ၶိုၼ်းၼႆၶႃႈၼႃႇ။ ၵေႃႈၵူႈၸၢဝ်းၶိူဝ်းၵေႃႈ ပေႃးဝႃႈယူႇၼႂ်းၼႃႈတီႈၶဝ်ၵေႃႈ တေထူပ်းၺႃးၸိူင်ႉၼႆမိူၼ်ၵၼ်ၵူႈၸၢဝ်းၶိူဝ်းယူႇၶႃႈ။ ၵွပ်ႈၸိူင်ႉၼၼ်လႄႈ ဢမ်ႇဝႃႈသိုၵ်းၸုမ်းလႂ် ဢမ်ႇဝႃႈၵူၼ်းမိူင်းၵေႃႉလႂ်ၼႆၶႃႈၼေႃႈ ၶႂ်ႈႁႂ်ႈၽွမ်ႉႁူမ်ႈၵၼ် ႁႂ်ႈပဵၼ်တပ်ႉသိုၵ်းလဵဝ် ၸွႆႈၵၼ်ၵႅတ်ႇၶႄ ပေႃႈမႄႈၵူၼ်းမိူင်းၼႆၶႃႈၼႃႇ။ ၵူၼ်းမိူင်းၼႆႉ ဢမ်ႇၸၢင်ႈၸႂ်ယႂ်ႇၸုမ်းလႂ်ယဝ်ႉၶႃႈ။ RCSS ၵေႃႈမီးယူႇမူႇၼိုင်ႈၸုမ်းလဵဝ်ၵူၺ်းၼႆၶႃႈၼႃႇ။ ယဝ်ႉၵေႃႈ သိုၵ်းတၢင်ႇမူႇတၢင်ႇၸုမ်းၵေႃႈ ပဵၼ်ၶိူဝ်းၽႂ်ၶိူဝ်းမၼ်း ႁဵတ်းတွၼ်ႈတႃႇၸိူဝ်ႉၶိူဝ်းၽႂ်ၸိူဝ်ႉၶိူဝ်းမၼ်းၼႆၶႃႈၼႃႇ။ ပီႈၼွင်ႉၽႂ်ပီႈၼွင်ႉမၼ်း သိုၵ်းၽႂ်သိုၵ်းမၼ်း ၸိူင်ႉၼၼ်ၶႃႈ။ ဢၼ်ၼႆႉဢမ်ႇၸႂ်ႈဝႃႈ သိုၵ်းဢၼ်ပိူၼ်ႈမႃးႁူမ်ႇငမ်းႁဝ်းၼႆႉ ဢမ်ႇၸႂ်ႈဝႃႈပိူၼ်ႈမႃးမူႇၼိုင်ႈၸုမ်းလဵဝ်ၶႃႈၼႃႇ။ လၢႆမူႇလၢႆၸုမ်းသေ မႃးတဵၵ်းတဵင်ၸၢဝ်းၶိူဝ်းၼႂ်းမိူင်းႁဝ်း တဵၵ်းတဵင်ၵူၼ်းမိူင်းႁဝ်းၼႆၶႃႈၼႃႇ။ မိူၼ်ၼင်ႇတီႈလႆႈႁၼ်ၵႂႃႇတင်းသဵင်ႈတင်းမူတ်းၼႆႉၶႃႈ။ ဢမ်ႇဝႃႈၶိူဝ်းတႆးၵူၺ်းၼႆၶႃႈၼႃႇ ၵူႈၸၢဝ်းၶိူဝ်းၵေႃႈ တေလႆႈထူပ်းၺႃးၸိူင်ႉၼႆ ဢမ်ႇႁၢင်ႉၼႆၶႃႈၼႃႇ။ ပေႃးလႆႈယူႇၼႂ်းၼႃႈတီႈၶွင်ၶဝ်ၼႆၶႃႈၼႃႇ။ ၵွပ်ႈၼႆၶႃႈ သၢၵ်ႈသေႇလၵ်းထၢၼ် ၵူႈၸိူဝ်ႉၵူႈလွင်ႈၶႃႈၼႃႇ။ ယွၼ်ႉပိူဝ်ႈ ၼွၼ်းၼႂ်းၼိူဝ်ႉတႆးႁဝ်းၼႆၶႃႈၼႃႇ ၵႂႃႇႁူမ်ႈၶိူဝ်းပိူၼ်ႈသေ မႃးပေႉၵိၼ်ၶိူဝ်းၸဝ်ႈၵဝ်ႇၼႆၶႃႈၼႃႇ။ ၵူဝ်တၢႆသမ်ႉႁဵတ်းသိုၵ်းၼႆၶႃႈၼႃႇ။ ဢမ်ႇပေႉပိူၼ်ႈသမ်ႉပဵၼ် ဢဝ်ပိူၼ်ႈမႃးတႆႇၶူဝ်သေ ပဵၼ်ၶူဝ်ပဵၼ်ႁၢဝ်းသေ ပၼ်ပိူၼ်ႈမႃးယဵပ်ႇယမ်ႉ ႁူဝ်ၸႂ်ၵူၼ်းမိူင်းတႆးၼႆၶႃႈၼႃႇ။ ၵူၼ်းၵတ်ႉၵူၼ်းၶႅၼ်ႇ ၵူၼ်းမီးပိင်ႇၺႃႇတၢင်းႁူႉ ဢမ်ႇယူႇလႆႈၼႆၶႃႈၼႃႇ။ ပေႃႉႁႅမ်တၢႆၶႃႈ။ ၶိင်းၵၢင်ႉၶိင်းႁဵင်မိူင်းႁဝ်းၵေႃႈ ႁူႉယူႇၶႃႈၼႃႇၼေႃႈ။ ဢမ်ႇမီးငိုၼ်းလိူၼ် ငိုၼ်းႁူဝ်လိူၼ်ႁူဝ်ပီသင်ၶႃႈ။ ဢမ်ႇၽွင်းလႂ်လႆႈၵေႃႈ လႆႈပဵၼ်မႃးၸိူင်ႉၼၼ်ၵူၺ်း။ လႆႈၺႃးၸၢၵ်ႈ လႆႈၺႃးတၢမ်ႇ လႆႈၺႃးပေႃႉ လႆႈၺႃးႁႅမ် လၢႆၸိူဝ်ႉလၢႆလွင်ႈၼႆၶႃႈၼႃႇ။ မၼ်းပေႉၵိၼ်ႁဝ်းတမ်ႇတႃႇၼႆႉၶႃႈၼႃႇ။ ဢၼ်ၼႆႉ ဢဝ်ပိူၼ်ႈတၢင်ႇၸၢဝ်းၶိူဝ်းသေ မႃးပေႉၵိၼ်ႁဝ်း ပိူၼ်ႈၼိုင်ႈၶႅၼ်းႁၼ်တၢင်းမိူၵ်ႈလိူင်ႇ တၢင်းႁၢႆႉ တၢင်းငိူဝ်ႈငႃႈႁဝ်းၵူၺ်းၶႃႈၼႃႇ။ ဢမ်ႇထုၵ်ႇလီႁဵတ်းသေဢိတ်းၼႆၶႃႈၼႃႇ။ မၼ်းတုမ်ႉတိူဝ်ႉသင်ၶႃႇပေႃႈမႄႈၵူၼ်းမိူင်းၼႆၶႃႈၼႃႇ။ ဝႃႈတႄႉဢမ်ႇႁၵ်းလင်သင်ၶႃႇပေႃႈမႄႈၵူၼ်းမိူင်းၼႆၶႃႈၼေႃႈ။ ဝၼ်းမိူဝ်ႈၼႆႉပဵၼ်သင်ၶႃႇ ပဵၼ်ၸိူင်ႉႁိုဝ်ၶႃႈၼႃႇ။ ႁူင်းၵၢၼ်တီႈတႅပ်းတတ်းတြႃးသူၸဝ်ႈၵေႃႈမီး ႁဵတ်းသင်လႄႈသူၸဝ်ႈဢမ်ႇဢဝ်မိူဝ်းတီႈႁူင်းၵၢၼ်သေ တႅပ်းတတ်းပၼ်ၶႃႈလႃႇ။ ၸီႉထၢမ်တူၺ်းၶႃႈလႄႈ ဢမ်ႇၸႂ်ႈတေလႆႈဢဝ်ယၢင်ႈၾႆးသေ ဢဝ်ၾႆးၽဝ်ၼႆၶႃႈၼႃႇ။ ၵူၼ်းမိူင်းပဵၼ်ၼမ်ႉႁူၼမ်ႉတႃ လၢႆၸိူဝ်ႉလၢႆလွင်ႈ သၢၵ်ႈသေႇလၵ်းထၢၼ်မီးၵူႈၸိူဝ်ႉၵူႈမဵဝ်းၼႆၶႃႈၼႃႇ။ ဝၼ်းမိူဝ်ႈၼႆႉ ဢမ်ႇၸႂ်ႈဝၢၼ်ႈၼွၵ်ႈဝၢၼ်ႈပႃႇမိူင်းထိူၼ်ႇ မိူၼ်ၼင်ႇၵူႈပွၵ်ႈယဝ်ႉၶႃႈၼႃႇ။ ၼႂ်းသူဝ်ႇသျႄႇမီႇတီႇယႃႇ တဵမ်ၵႂႃႇမူတ်းယဝ်ႉၶႃႈ။ ၵူႈၸိူဝ်ႉၵူႈမဵဝ်း ႁဝ်းႁဵတ်းဢဝ်ၵူၺ်းလၢႆလၢႆၼႆၶႃႈၼႃႇ။ ဢမ်ႇၸႂ်ႈၵူၼ်းမိူင်းၸင်းသူၸဝ်ႈၶႃႈ။ ယွၼ်ႉပိူဝ်ႈတၢင်းႁဵတ်းသူၸဝ်ႈ မၼ်းၸႅင်ႈလႅင်းလီၼႃႇယဝ်ႉၼႆၶႃႈၼႃႇ။ ဝႃႈႁဵတ်းတွၼ်ႈတႃႇၸိူဝ်ႉၶိူဝ်းလႂ် တွၼ်ႈတႃႇၽႂ် ဢၼ်ဝႃႈၼၼ်ႉၶႃႈၼေႃႈ။ ၵူၼ်းမိူင်းႁဝ်း တုမ်ႉတိူဝ်ႉၸႂ်တႄႉတႄႉၶႃႈၼေႃႈ။ မိူဝ်ႈလႂ် မိူင်းတႆးႁဝ်းတေၵတ်းယဵၼ် လႆႈမႃးယူႇမိူင်းပိူၼ်ႈၵေႃႈ ဢမ်ႇဝႃႈမူၼ်ႈမႃးၵျေႃႇၶႃႈၼေႃႈ။ ၶႂ်ႈမႃးယူႇၶိုၼ်းဝၢၼ်ႈႁဝ်းမိူင်းႁဝ်းၶႃႈဢေႃႈ။ တွင်းပၼ်ႇသူၸဝ်ႈၼမ်ၼမ်ၶႃႈ။ ႁႂ်ႈႁူႉတူဝ်ဝႆးဝႆး တွၼ်ႈတႃႇၶိူဝ်းတႆးႁဝ်းၼၼ်ႉ ၵွၼ်ႇတီႈမၼ်းတေဝွတ်ႈဝၢႆးႁၢႆ တေဢမ်ႇလိူဝ်သင်ယဝ်ႉၼႆၶႃႈၼေႃႈ။